မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မိူဝ်းတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈၼႃႇ။ ႁဝ်းၶႃႈတေၵႂႃႇတူၺ်းတီႈတၢင်းမိူင်းၶၢင် ဝႃႈၸိူင်ႉၼင်ႇၼႆၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈပဵၼ်ၶၢဝ်ႇ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇၼႂ်းဝၢၼ်ႈၵူၼ်းမိူင်းယၢင်းလႄႈ ႁိမ်းငဝ်ႈငုၼ်းသိုၵ်းၶၢင်ၼႆၶႃႈဢေႃႈ။ သိုၵ်းမၢၼ်ႈဢၼ်ယိုတ်းဢမ်ႇၼၢတ်ႈၸိုင်ႈမိူင်း တင်ႈၸႂ်ယိုဝ်းၵွင်ႈလူင်ၶဝ်ႈၼႂ်းဝၢၼ်ႈၵလေႃးထႃႇလႄႈ ၼူဝ်ႉလေႃႇသူး ၸႄႈဝဵင်းၽႃပူၼ်ႇ မိူင်းယၢင်းသေ တီႈတပ်ႉႁူမ်ႇလူမ်ႈငဝ်ႈငုၼ်းသိုၵ်းၶၢင် KIA ၵေႃႈ ၺႃးသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇမိူၼ်ၵၼ်။ သိုဝ်ႇၶၢဝ်ႇ Kachin News Group ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2021 ယၢမ်းၵၢင်ၶိုၼ်းမွၵ်ႈ 8 မူင်းၼၼ်ႉၼႆ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းသွင်လမ်း ၵႂႃႇပွႆႇမၢၵ်ႇသွင်ပွၵ်ႈ ၼႂ်းၼႃႈလိၼ်တပ်ႉၵွင် 19 ၾၢႆႇတႂ်ႈၵုမ်းၵမ် တပ်ႉၸုမ်း 5 KIA တပ်ႉႁူမ်ႇလူမ်ႈငဝ်ႈငုၼ်းလၢႆႇၸႃႇသေ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းၼႂ်းဝဵင်းလၢႆႇၸႃႇၵေႃႈ လႆႈငိၼ်းသဵင်မၢၵ်ႇတႅၵ်ႇယူႇ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 5 ပီ 2021 ယၢမ်းၵၢင်ၼႂ်မွၵ်ႈ 9 မူင်း သိုၵ်းၶၢင်လႄႈသိုၵ်းမၢၼ်ႈ ပိုတ်းယိုဝ်းၵၼ်တီႈႁိမ်းဝၢၼ်ႈမႂ်ႇ ၸႄႈဝဵင်းမိူင်းမွၵ်ႇသေ သိုၵ်းၶၢင်ယိုဝ်းႁိူဝ်းမိၼ်သိုၵ်းမၢၼ်ႈတူၵ်းၼိုင်ႈလမ်း ဝႃႈၸိူင်ႉၼႆၶႃႈ။ သိုဝ်ႇၶၢဝ်ႇ KIC ၶႃႈၼေႃႈ KIC ဢွၵ်ႇဝႆႉဝႃႈ ဝၼ်းထီႉ 1 လိူၼ်ထူၼ်ႈ 5 ပီ 2021 ယၢမ်းဝၢႆးဝၼ်း 12 မူင်းၶိုင်ႈ သိုၵ်းမၢၼ်ႈတပ်ႉ ၶမယ 646 ငဝ်ႈတပ်ႉပၵ်း လေႃႇသူး ၸႄႈဝဵင်းၽႃပူၼ်ႇသေ ၸၢၵ်ႇမၢၵ်ႇတူၵ်းတႅၵ်ႇတိူဝ်ႉၸပ်းၺႃး ႁိူၼ်းၵူၼ်းမိူင်းၵမ်ႈၽွင်ႈလႄႈ တူၵ်းမႆႈ တေလႆႈဝႃႈတူၼ်ႈမႆႉၼေႃႈ တူၼ်ႈမႆႉဢၼ်မီးတီႈၼႂ်းဝၢၼ်ႈ ဝႃႈၸိူင်ႉၼင်ႇၼႆ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ သိုၵ်းၶၢင် KIA လႄႈ KNU KNLA ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ ၼႂ်းပိုၼ်ႉတီႈၽႂ်မၼ်း ႁၢဝ်ႈႁၢဝ်ႈႁႅင်းႁႅင်းသေ မီးၵူၼ်းမိူင်းတင်းၼမ် လႆႈပၢႆႈၽေးပၢင်တိုၵ်း ဝႃႈၼႆ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶၢဝ်ႇဢၼ်ၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၼ်ပိူၼ်ႈလၢတ်ႈၵၼ်ၶႃႈၼေႃႈ မိူဝ်ႈႁူဝ်ၶမ်ႈၼႆႉ။ ၵမ်းၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈဝႃႈ ဢေႈ ၸႂ်ႈတႄႉယူႇႁႃႉ ပဵၼ်လႆႈယူႇႁႃႉ သိုၵ်းၶၢင်ယိုဝ်းႁိူဝ်းမိၼ်သိုၵ်းမၢၼ်ႈတူၵ်းၼႆၼၼ်ႉၶႃႈၼႃႇၼေႃႈ။ ၶၢဝ်ႇၵေႃႈဝူၼ်ႉ ဢေႈ ပဵၼ်လႆႈႁႃႉၼႆ။ ၵမ်းၼႆႉၵေႃႈမႃးႁၼ်မႅၼ်ႈၶႃႈၼေႃႈ ၶၢဝ်ႇတႆးၾရီးတွမ်ႇၵေႃႈဢွၵ်ႇယဝ်ႉ။ ၵမ်းၼႆႉ ၶၢဝ်ႇၵေႃႈၵႂႃႇႁႃတူၺ်းထႅင်ႈ မိူၼ်ၼင်ႇၶၢဝ်ႇ DVB ၶၢဝ်ႇ DVB ၵေႃႈဢွၵ်ႇဝႆႉမိူၼ်ၵၼ်ၼႆၶႃႈၼေႃႈ လွင်ႈၼႆႉၼႆၶႃႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇတီႈဢၼ်လၢႆလၢႆၵေႃႉ ဢမ်ႇဝူၼ်ႉထိုင်သေၵေႃႈ ပဵၼ်မႃးၼႆၶႃႈၼေႃႈ ဝႃႈ သိုၵ်းၶၢင်ယိုဝ်းႁႂ်ႈႁိူဝ်းမိၼ်ၶွင်သိုၵ်းမၢၼ်ႈတူၵ်းလႆႈၼႆၶႃႈဢေႃႈ။ ၵမ်းၼႆႉ ၶၢဝ်ႇတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းဢိတ်းၼိုင်ႈၶႃႈၼႃႇ တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 4 ပီ 2021 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 4 ပီ 2021 ၼႆႉ သိုၵ်းမၢၼ်ႈလႄႈတင်းသိုၵ်းၶၢင် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းပိုၼ်ႉတီႈၸႄႈဝဵင်းမိူင်းမွၵ်ႇသေ မီးသင်ႇၶၸဝ်ႈၼိုင်ႈပႃးလႄႈ ၵူၼ်းမိူင်းၵဝ်ႈၵေႃႉ လႆႈတၢႆယွၼ်ႉပၢင်တိုၵ်းသိုၵ်းသွင်ၾၢႆႇ ဢိၵ်ႇႁိူၼ်းယေးၵူၼ်းမိူင်းထုၵ်ႇၾႆးမႆႈ ဢမ်ႇယွမ်း 30 လင် လိူဝ်ၼၼ်ႉ ဢၼ်ၺႃးၸၢၵ်ႇမၢၵ်ႇသေ လူႉၵွႆၵေႃႈမီးၼႆၶႃႈ။ ယွၼ်ႉသိုၵ်းသွင်ၾၢႆႇ ပိုတ်းယိုဝ်းၵၼ်ႁၢဝ်ႈႁႅင်း တီႈဝၢၼ်ႈသီႇႁၵ်ႉ ၵုင်းလေႃႉ ဝၢၼ်ႈမႂ်ႇ မၢတ်ႉၵွႆႇ ၼေႃႇၵုင်း မၢၵ်ႇၶွႆႇ ၼမ်ႉမေႃႇ သူၺ်ႇႁိၼ်တႃႇ ၼွႆႇယိၼ်း ၶူင်ႇသိၼ်း ၸိူဝ်းၼႆႉသေ ၵူၼ်းမိူင်းၼပ်ႉႁူဝ်ႁဵင် လႆႈပၢႆႈၽေး ၵမ်ႈၽွင်ႈပၢႆႈၵႂႃႇယူႇၸွမ်းၵျွင်းမုၼ်ၸဝ်ႈ ၼႂ်းၸႄႈဝဵင်းမၢၼ်ႈမေႃႇ ၵမ်ႈၽွင်ႈၵႂႃႇယူႇၸွမ်းပီႈၸွမ်းၼွင်ႉတင်းသီႇ တေလႆႈဝႃႈတၢင်ႇတီႈသီႇလႅၼ်ၸိူဝ်းၼႆႉၼႆၶႃႈ။ ၼႂ်းၵူၼ်းပၢႆႈၽေးၼၼ်ႉ ၵမ်ႈၼမ်ပဵၼ်ပီႈၼွင်ႉၸၢဝ်းတႆးၼႆၶႃႈဢေႃႈ။ ၶႃႈ ၼႆႉၵေႃႈယူႇတီႈသိုဝ်ႇၶၢဝ်ႇ တႆးၾရီးတွမ်ႇသေ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ငဝ်းလၢႆးဢၼ်ၵိူတ်ႇၶိုၼ်ႈတီႈၼႂ်းမိူင်းႁူမ်ႈတုမ် ဝႃႈၸိူင်ႉၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈတေႁူႉၶိုတ်းတၼ်းငဝ်းလၢႆးၸွမ်းဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။